ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 26 ယဝ်ႉၶႃႈ။ ၵ တၢင်ႇ င ၽႅတ်ႈ ၼႆၶႃႈၼေႃႈ သဵင်ဢွၵ်ႇမၼ်းတေဝႃႈႁိုဝ်ၼႆ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်လွႆးလွႆးၶႃႈ။ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ တၢင်ႇ င ၽႅတ်ႈ ၵိင်၊ ၵ တၢင်ႇ င ၽႅတ်ႈ ယၵ်း ၵိင်ႇ၊ ၵ တၢင်ႇ င ၽႅတ်ႈ ယၵ်းၸမ်ႈ ၵိင်ႈ၊ ၵ တၢင်ႇ င ၽႅတ်ႈ ၸမ်ႈၼႃႈ ၵိင်း၊ ၵ တၢင်ႇ င ၽႅတ်ႈ ၸမ်ႈတႂ်ႈ ၵိင်ႉ။ ၵိင် ၵိင်ႇ ၵိင်ႈ ၵိင်း ၵိင်ႉ။ ၶ တၢင်ႇ င ၽႅတ်ႈ ၶိင်၊ ၶ တၢင်ႇ င ၽႅတ်ႈ ယၵ်း ၶိင်ႇ၊ ၶ တၢင်ႇ င ၽႅတ်ႈ ယၵ်းၸမ်ႈ ၶိင်ႈ၊ ၶ တၢင်ႇ င ၽႅတ်ႈ ၸမ်ႈၼႃႈ ၶိင်း၊ ၶ တၢင်ႇ င ၽႅတ်ႈ ၸမ်ႈတႂ်ႈ ၶိင်ႉ။ ၶိင် ၶိင်ႇ ၶိင်ႈ ၶိင်း ၶိင်ႉ။ င တၢင်ႇ င ၽႅတ်ႈ ငိင်၊ င တၢင်ႇ င ၽႅတ်ႈ ယၵ်း ငိင်ႇ၊ င တၢင်ႇ င ၽႅတ်ႈ ယၵ်းၸမ်ႈ ငိင်ႈ၊ င တၢင်ႇ င ၽႅတ်ႈ ၸမ်ႈၼႃႈ ငိင်း၊ င တၢင်ႇ င ၽႅတ်ႈ ၸမ်ႈတႂ်ႈ ငိင်ႉ။ ငိင် ငိင်ႇ ငိင်ႈ ငိင်း ငိင်ႉ။ ၸ တၢင်ႇ င ၽႅတ်ႈ ၸိင်၊ ၸ တၢင်ႇ င ၽႅတ်ႈ ယၵ်း ၸိင်ႇ၊ ၸ တၢင်ႇ င ၽႅတ်ႈ ယၵ်းၸမ်ႈ ၸိင်ႈ၊ ၸ တၢင်ႇ င ၽႅတ်ႈ ၸမ်ႈၼႃႈ ၸိင်း၊ ၸ တၢင်ႇ င ၽႅတ်ႈ ၸမ်ႈတႂ်ႈ ၸိင်ႉ။ ၸိင် ၸိင်ႇ ၸိင်ႈ ၸိင်း ၸိင်ႉ။ သ တၢင်ႇ င ၽႅတ်ႈ သိင်၊ သ တၢင်ႇ င ၽႅတ်ႈ ယၵ်း သိင်ႇ၊ သ တၢင်ႇ င ၽႅတ်ႈ ယၵ်းၸမ်ႈ သိင်ႈ၊ သ တၢင်ႇ င ၽႅတ်ႈ ၸမ်ႈၼႃႈ သိင်း၊ သ တၢင်ႇ င ၽႅတ်ႈ ၸမ်ႈတႂ်ႈ သိင်ႉ။ သိင် သိင်ႇ သိင်ႈ သိင်း သိင်ႉ။ ၺ တၢင်ႇ င ၽႅတ်ႈ ၺိင်၊ ၺ တၢင်ႇ င ၽႅတ်ႈ ယၵ်း ၺိင်ႇ၊ ၺ တၢင်ႇ င ၽႅတ်ႈ ယၵ်းၸမ်ႈ ၺိင်ႈ၊ ၺ တၢင်ႇ င ၽႅတ်ႈ ၸမ်ႈၼႃႈ ၺိင်း၊ ၺ တၢင်ႇ င ၽႅတ်ႈ ၸမ်ႈတႂ်ႈ ၺိင်ႉ။ ၺိင် ၺိင်ႇ ၺိင်ႈ ၺိင်း ၺိင်ႉ။ တ တၢင်ႇ င ၽႅတ်ႈ တိင်၊ တ တၢင်ႇ င ၽႅတ်ႈ ယၵ်း တိင်ႇ၊ တ တၢင်ႇ င ၽႅတ်ႈ ယၵ်းၸမ်ႈ တိင်ႈ၊ တ တၢင်ႇ င ၽႅတ်ႈ ၸမ်ႈၼႃႈ တိင်း၊ တ တၢင်ႇ င ၽႅတ်ႈ ၸမ်ႈတႂ်ႈ တိင်ႉ။ တိင် တိင်ႇ တိင်ႈ တိင်း တိင်ႉ။ ထ တၢင်ႇ င ၽႅတ်ႈ ထိင်၊ ထ တၢင်ႇ င ၽႅတ်ႈ ယၵ်း ထိင်ႇ၊ ထ တၢင်ႇ င ၽႅတ်ႈ ယၵ်းၸမ်ႈ ထိင်ႈ၊ ထ တၢင်ႇ င ၽႅတ်ႈ ၸမ်ႈၼႃႈ ထိင်း၊ ထ တၢင်ႇ င ၽႅတ်ႈ ၸမ်ႈတႂ်ႈ ထိင်ႉ။ ထိင် ထိင်ႇ ထိင်ႈ ထိင်း ထိင်ႉ။ ၼ တၢင်ႇ င ၽႅတ်ႈ ၼိင်၊ ၼ တၢင်ႇ င ၽႅတ်ႈ ယၵ်း ၼိင်ႇ၊ ၼ တၢင်ႇ င ၽႅတ်ႈ ယၵ်းၸမ်ႈ ၼိင်ႈ၊ ၼ တၢင်ႇ င ၽႅတ်ႈ ၸမ်ႈၼႃႈ ၼိင်း၊ ၼ တၢင်ႇ င ၽႅတ်ႈ ၸမ်ႈတႂ်ႈ ၼိင်ႉ။ ၼိင် ၼိင်ႇ ၼိင်ႈ ၼိင်း ၼိင်ႉ။ ပ တၢင်ႇ င ၽႅတ်ႈ ပိင်၊ ပ တၢင်ႇ င ၽႅတ်ႈ ယၵ်း ပိင်ႇ၊ ပ တၢင်ႇ င ၽႅတ်ႈ ယၵ်းၸမ်ႈ ပိင်ႈ၊ ပ တၢင်ႇ င ၽႅတ်ႈ ၸမ်ႈၼႃႈ ပိင်း၊ ပ တၢင်ႇ င ၽႅတ်ႈ ၸမ်ႈတႂ်ႈ ပိင်ႉ။ ပိင် ပိင်ႇ ပိင်ႈ ပိင်း ပိင်ႉ။ ၽ တၢင်ႇ င ၽႅတ်ႈ ၽိင်၊ ၽ တၢင်ႇ င ၽႅတ်ႈ ယၵ်း ၽိင်ႇ၊ ၽ တၢင်ႇ င ၽႅတ်ႈ ယၵ်းၸမ်ႈ ၽိင်ႈ၊ ၽ တၢင်ႇ င ၽႅတ်ႈ ၸမ်ႈၼႃႈ ၽိင်း၊ ၽ တၢင်ႇ င ၽႅတ်ႈ ၸမ်ႈတႂ်ႈ ၽိင်ႉ။ ၽိင် ၽိင်ႇ ၽိင်ႈ ၽိင်း ၽိင်ႉ။ မ တၢင်ႇ င ၽႅတ်ႈ မိင်၊ မ တၢင်ႇ င ၽႅတ်ႈ ယၵ်း မိင်ႇ၊ မ တၢင်ႇ င ၽႅတ်ႈ ယၵ်းၸမ်ႈ မိင်ႈ၊ မ တၢင်ႇ င ၽႅတ်ႈ ၸမ်ႈၼႃႈ မိင်း၊ မ တၢင်ႇ င ၽႅတ်ႈ ၸမ်ႈတႂ်ႈ မိင်ႉ။ မိင် မိင်ႇ မိင်ႈ မိင်း မိင်ႉ။ ယ တၢင်ႇ င ၽႅတ်ႈ ယိင်၊ ယ တၢင်ႇ င ၽႅတ်ႈ ယၵ်း ယိင်ႇ၊ ယ တၢင်ႇ င ၽႅတ်ႈ ယၵ်းၸမ်ႈ ယိင်ႈ၊ ယ တၢင်ႇ င ၽႅတ်ႈ ၸမ်ႈၼႃႈ ယိင်း၊ ယ တၢင်ႇ င ၽႅတ်ႈ ၸမ်ႈတႂ်ႈ ယိင်ႉ။ ယိင် ယိင်ႇ ယိင်ႈ ယိင်း ယိင်ႉ။ လ တၢင်ႇ င ၽႅတ်ႈ လိင်၊ လ တၢင်ႇ င ၽႅတ်ႈ ယၵ်း လိင်ႇ၊ လ တၢင်ႇ င ၽႅတ်ႈ ယၵ်းၸမ်ႈ လိင်ႈ၊ လ တၢင်ႇ င ၽႅတ်ႈ ၸမ်ႈၼႃႈ လိင်း၊ လ တၢင်ႇ င ၽႅတ်ႈ ၸမ်ႈတႂ်ႈ လိင်ႉ။ လိင် လိင်ႇ လိင်ႈ လိင်း လိင်ႉ။ ဝ တၢင်ႇ င ၽႅတ်ႈ ဝိင်၊ ဝ တၢင်ႇ င ၽႅတ်ႈ ယၵ်း ဝိင်ႇ၊ ဝ တၢင်ႇ င ၽႅတ်ႈ ယၵ်းၸမ်ႈ ဝိင်ႈ၊ ဝ တၢင်ႇ င ၽႅတ်ႈ ၸမ်ႈၼႃႈ ဝိင်း၊ ဝ တၢင်ႇ င ၽႅတ်ႈ ၸမ်ႈတႂ်ႈ ဝိင်ႉ။ ဝိင် ဝိင်ႇ ဝိင်ႈ ဝိင်း ဝိင်ႉ။ ႁ တၢင်ႇ င ၽႅတ်ႈ ႁိင်၊ ႁ တၢင်ႇ င ၽႅတ်ႈ ယၵ်း ႁိင်ႇ၊ ႁ တၢင်ႇ င ၽႅတ်ႈ ယၵ်းၸမ်ႈ ႁိင်ႈ၊ ႁ တၢင်ႇ င ၽႅတ်ႈ ၸမ်ႈၼႃႈ ႁိင်း၊ ႁ တၢင်ႇ င ၽႅတ်ႈ ၸမ်ႈတႂ်ႈ ႁိင်ႉ။ ႁိင် ႁိင်ႇ ႁိင်ႈ ႁိင်း ႁိင်ႉ။ ဢ တၢင်ႇ င ၽႅတ်ႈ ဢိင်း၊ ဢ တၢင်ႇ င ၽႅတ်ႈ ယၵ်း ဢိင်ႇ၊ ဢ တၢင်ႇ င ၽႅတ်ႈ ယၵ်းၸမ်ႈ ဢိင်ႈ၊ ဢ တၢင်ႇ င ၽႅတ်ႈ ၸမ်ႈၼႃႈ ဢိင်း၊ ဢ တၢင်ႇ င ၽႅတ်ႈ ၸမ်ႈတႂ်ႈ ဢိင်ႉ။ ဢိင်း ဢိင်ႇ ဢိင်ႈ ဢိင်း ဢိင်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။